မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်သႅပ်ႇထႅမ်ႇပႃႇ ပီ 2021 ၼႂ်းတွၼ်ႈၶၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈတေဢဝ်တင်းၶၢဝ်ႇငၢဝ်းဢၼ်မီးႁူဝ်ၶေႃႈ သိုၵ်းတပ်ႉပွင်းၸု ပိုတ်ႇၼႃႈသိုၵ်း လေႃႇတိုၵ်း RCSS/SSA တီႈၼႂ်းၸႄႈဝဵင်းမိူင်းၵိုင်။ မိူဝ်ႈၼႆႉ ဝၼ်းထီႉ 14 လိူၼ်သႅပ်ႇထႅမ်ႇပႃႇ ပီ 2021 လိူၼ် 10 မႂ်ႇ 9 ၶမ်ႈ ပီတႆး 2115 ၼီႈ ယၢမ်းၵၢင်ၼႂ် 8 မူင်းပၢႆၼႆႉ သိုၵ်းတပ်ႉဢူၺ်းလီ ၸႂ်ႉႁႅင်းသိုၵ်းတင်းၼမ် ၽႄႁဵတ်းသွင်ငႃးသိုၵ်းသေ ပိုတ်ႇၼႃႈသိုၵ်း ၶိုၼ်ႈလေႃႇတိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈပႅၼ်ႇဝႅၼ်ႇ ဢိူင်ႇႁူဝ်ၶၢႆ ၸႄႈဝဵင်းမိူင်းၵိုင်ၼႆယဝ်ႉ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ လႆႈႁူႉဝႃႈ ပဵၼ်ၸုမ်းသိုၵ်း SSPP/SSA ဢွၼ်ဢဝ်တပ်ႉသိုၵ်းဢူၺ်းလီ မႃးပိုတ်ႇၼႃႈသိုၵ်း တိုၵ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA သေ ၵွပ်ႈပိူဝ်ႈဝႃႈ ငဝ်းလၢႆးတိုၵ်းသိုၵ်းယုင်ႈဝႆႉလႄႈ လွင်ႈမၢတ်ႇၸဵပ်းတူၵ်းသုမ်းသိုၵ်း တင်းသွင်ၽၢႆႇတႄႉ ဢမ်ႇပႆႇလႆႈႁပ်ႉႁူႉၸွမ်းႁူဝ်ယွႆႈမၼ်းၼႆယဝ်ႉ။ မိူဝ်ႈဝၼ်းထီႉ 11 ထိုင်ဝၼ်းထီႉ 12 လိူၼ်သႅပ်ႇထႅမ်ႇပႃႇ ပီ 2021 ၵေႃႈ သိုၵ်းတပ်ႉဢူၺ်းလီပွတ်းႁွင်ႇ ပိုတ်ႇၼႃႈသိုၵ်း တိုၵ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈႁူးၼၢင်း ဢိူင်ႇၵၢႆႇတႆး ၼႂ်းၸႄႈဝဵင်းၵျွၵ်ႉမႄး ဢိၵ်ႇတင်းပွတ်းတၢင်းဝၢၼ်ႈလွႆ ဢိူင်ႇဢုမ်ႇမူႉ ၸႄႈဝဵင်းသီႇပေႃႉၼႆယဝ်ႉ။ ဝၢႆးသေ သိုၵ်းမၢၼ်ႈယိုတ်းဢမ်းၼၢတ်ႈယဝ်ႉ ၸုမ်းသိုၵ်း SSPP လႄႈ TNLA ႁူမ်ႈၵၼ်ပိုတ်ႇၼႃႈသိုၵ်း တိုၵ်းယိုဝ်းတပ်ႉပၢင်သဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႂ်းၸႄႈဝဵင်းၼမ်ႉတူႈ ၸႄႈဝဵင်းၵျွၵ်ႉမႄး ၸႄႈဝဵင်းသီႇပေႃႉ လႄႈ ၸႄႈဝဵင်းၵေးသီး လၢႆလၢႆဢွင်ႈတီႈလႄႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ လႆႈပၢႆႈၽေးပၢင်တိုၵ်း တူၵ်းၵိၼ်းၶၢၼ်ၸႂ်ယူႇယဝ်ႉ။ ယွၼ်ႉၸုမ်းသိုၵ်းလုၵ်ႉၽိုၼ်ႉ ၼင်ႇၵၼ်ၶဵင်ႈၶႅင်ၵၢၼ်သိုၵ်းၵၼ်ႁၢဝ်ႈႁႅင်းလႄႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း ၵုမ်ႇလႆႈပၢႆႈၽေးပၢင်တိုၵ်းၵူၺ်း ဢမ်ႇၸၢင်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉလႆႈ လီလီငၢမ်းငၢမ်း။ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႈ လႆႈဢွၵ်ႇလိၵ်ႈပိုၼ်ၽၢဝ်ႇဝႆႉဝႃႈ ပၼ်ႁႃၵၢၼ်မိူင်းၼႆႉ သင်ဢဝ်ၵၢၼ်သိုၵ်းသေ ၵႄႈလိတ်ႈပေႃးၼႆၸိုင် တေဢမ်ႇၵႄႈလိတ်ႈလႆႈသေဢမ်ႇၵႃး ပေႃႈမႄႈၵူၼ်းမိူင်း ၸွမ်ဝၢၼ်ႈၼွၵ်ႈၼႃးပၢင်ႇယိုင်ႈၶႅၼ်း တေတူၵ်းၵိၼ်းၶၢၼ်ၸႂ်လႄႈ ဢၼ်ပဵၼ်ပၢင်တိုၵ်းယူႇၼႆႉၵေႃႈ RCSS ငိၼ်းၶေႃးၶူမ်မွင်ၸႂ် ၸွမ်းလွင်ႈလူႉသုမ်းၶွင်ပေႃႈမႄႈၵူၼ်းမိူင်း ၵူႈၸိူဝ်ႉၵူႈလွင်ႈၼႆယဝ်ႉ။ ပၢင်တိုၵ်းတီႈလွႆၵေႃႇ ၵူၼ်းမိူင်းမီးလွင်ႈမၢတ်ႇၸဵပ်းလႄႈ ႁိူၼ်းယေးလူႉၵွႆပႃး။ မိူဝ်ႈဝၼ်းထီႉ 13 လိူၼ်သႅပ်ႇထႅမ်ႇပႃႇ ပီ 2021 လိူၼ် 10 မႂ်ႇ 8 ၶမ်ႈ ပီတႆး 2115 ၼီႈ ယၢမ်းတၢမ်းၶမ်ႈၼၼ်ႉ ပၢင်တိုၵ်းလႆႈပဵၼ်ၵႂႃႇတီႈ ႁိမ်းႁူင်းယႃသိုၵ်းမၢၼ်ႈလႄႈ တပ်ႉၶလယ 54 ဢၼ်မီးၼႂ်းဝဵင်းလွႆၵေႃႇ မိူင်းယၢင်းလႅင်ၼၼ်ႉယူႇဝႃႈၼႆ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ သိုၵ်းမၢၼ်ႈဢၼ်ယူႇတီႈတပ်ႉၶလယ 54 ၼၼ်ႉ တႄႇပိုတ်းယိုဝ်းမၢၵ်ႇလူင်မၢၵ်ႇဢွၼ်ႇ ယၢမ်းတၢမ်းၶမ်ႈ 7 မူင်း 30 မိၼိတ်ႉၼႆႉ ၵႂႃႇၵူႈႁူးၵူႈတၢင်း တေႃႇထိုင်ယၢမ်းၵၢင်ၶိုၼ်း 9 မူင်းၼႆႉ ၸင်ႇယဵၼ်ၵႂႃႇဝႃႈၼႆ။ ယွၼ်ႉလွင်ႈပိုတ်းယိုဝ်းၵွင်ႈလႄႈမၢၵ်ႇလူင် ယၢမ်းၵၢင်ၶမ်ႈမိူဝ်ႈဝႃးၼႆႉသေ ႁဵတ်းႁႂ်ႈႁိူၼ်းၵူၼ်းမိူင်းၵမ်ႈၽွင်ႈ မီးလွင်ႈလူႉၵွႆၵႂႃႇယူႇၽွင်ႈလႄႈ ၵူၼ်းမိူင်းလႆႈတၢင်းၸဵပ်းမၢတ်ႇၼႆႉ မီးယူႇသၢမ်ၵေႃႉဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇ DVB ဝႃႈ မိူဝ်ႈၼႆႉ ဝၼ်းထီႉ 14 လိူၼ်သႅပ်ႇထႅမ်ႇပႃႇ ပီ 2021 လိူၼ် 10 မႂ်ႇ 9 ၶမ်ႈ ပီတႆး 2115 ၼီႈ ယၢမ်းၵၢင်ၼႂ် မွၵ်ႈ 5 မူင်းၼႆႉၵေႃႈ လႆႈငိၼ်းၶိုၼ်းသဵင်ပိုတ်းယိုဝ်းၵၼ်ယူႇသေ တေႃႇထိုင်ယၢမ်း 10 မူင်းၼႆႉၵေႃႈ တိုၵ်ႉလႆႈငိၼ်းသဵင်မၢၵ်ႇလူင်ပိုတ်းယိုဝ်းၵၼ်ဝႆႉယူႇဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵမ်ႈၽွင်ႈၵေႃႈ ယင်းလၢတ်ႈပႃးဝႃႈ တပ်ႉသိုၵ်းမၢၼ်ႈ 102 ဢၼ်ယူႇတီႈ တီႇမေႃးသူဝ်ႇၼၼ်ႉၵေႃႈ ယင်းမီးလွင်ႈပိုတ်းယိုဝ်းၵႂႃႇတၢင်းဝဵင်းၽရူႇသူဝ်ႇၼၼ်ႉမိူၼ်ၵၼ်ဝႃႈၼႆ။ ၼႂ်းဝၼ်းထီႉ 7 လိူၼ်သႅပ်ႇထႅမ်ႇပႃႇ 2021 ဝၼ်းဢၼ်လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ပိုၼ်ၽၢဝ်ႇတေတိုၵ်းယိုဝ်းၶွင်ႇသီႇသိုၵ်းမၢၼ်ႈၼၼ်ႉၵူၺ်း တပ်ႉၵႅတ်ႇၶႄၵူၼ်းမိူင်းယၢင်းလႅင်လႄႈ တပ်ႉသိုၵ်းယၢင်းလႅင် လႆႈႁူမ်ႈပွင်ၵၼ်သေ ပဵၼ်ပၢင်တိုၵ်းပိုတ်းယိုဝ်းၵၼ်တင်းၶွင်ႇသီႇသိုၵ်းမၢၼ်ႈ တီႈၼႂ်းၸႄႈဝဵင်းတီႇမေႃးသူဝ်ႇ မိူင်းယၢင်းလႅင် ႁၢဝ်ႈႁႅင်းဝႆႉယူႇဝႃႈၼႆ။ မိူဝ်ႈဝၼ်းထီႉ 11 လိူၼ်သႅပ်ႇထႅမ်ႇပႃႇ ပီ 2021 ၼၼ်ႉၵေႃႈ ၵူၼ်းဝၢၼ်ႈဢႃႇယု 15 လႄႈ 16 သွင်ၵေႃႉ ဢၼ်ယူႇၼႂ်းဝၢၼ်ႈႁူၵ်းလၵ်း ဢၼ်မီးၼႂ်းၸႄႈဝဵင်းတီႇမေႃးသူဝ်ႇၼၼ်ႉ လုၵ်ႉတီႈဢွင်ႈပၢႆႈၽေးသိုၵ်းသေ ဢၢၼ်းပွၵ်ႈမိူဝ်းတူၺ်းၶိုၼ်းႁိူၼ်းၼၼ်ႉၵေႃႈ မီးၶၢဝ်ႇဢွၵ်ႇမႃးဝႃႈ ထုၵ်ႇၶွင်ႇသီႇသိုၵ်းမၢၼ်ႈပိုတ်းယိုဝ်းတၢႆၵႂႃႇယူႇဝႃႈၼႆ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ ၼႂ်းဝၼ်းထီႉ 10 လိူၼ်သႅပ်ႇထႅမ်ႇပႃႇ ပီ 2021 ၼၼ်ႉၵေႃႈ ၵူၼ်းဝၢၼ်ႈပႃႇတေႃးတူႇ ၸႄႈဝဵင်းတီႇမေႃးသူဝ်ႇ သၢမ်ၵေႃႉ ပႃးလုၵ်ႈဢွၼ်ႇသွင်ၵေႃႉ ၵေႃႈႁၢႆလၢႆၵႂႃႇ တေႃႇထိုင်ယၢမ်းလဵဝ်ၵေႃႈ ၵပ်းသိုပ်ႇပႆႇလႆႈဝႃႈၼႆ။ ပၢင်တိုၵ်းၼႂ်းမိူင်းယၢင်းလႅင်ၵေႃႈ ယႂ်ႇၶိုၼ်ႈမႃးယူႇသေ ၽၢႆႇၶွင်ႇသီႇသိုၵ်းမၢၼ်ႈၵေႃႈ မီးလွင်ႈၵူတ်ႇထတ်းၵူၼ်းၵႂႃႇမႃး တီႈၼိူဝ်သဵၼ်ႈတၢင်းလူင်လႄႈ ၸွမ်းၾႆးၶဵဝ်ၾႆးလႅင်ၸိူဝ်းၼႆႉသေ ႁဵတ်းႁႂ်ႈၵူၼ်းမိူင်းမီးလွင်ႈယၢပ်ႇၸႂ် တႃႇတေႁႃသိုဝ်ႉဢဝ်ၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃၸိူဝ်းၼႆႉဝႆႉယူႇဝႃႈၼႆ။ ၼႂ်းဝၼ်းထီႉ 12 လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉ ၵူၼ်းၼုမ်ႇၼႂ်းၸႄႈဝဵင်းလွႆၵေႃႇ ဢၼ်ထုၵ်ႇၶွင်ႇသီႇသိုၵ်းမၢၼ်ႈတီႉၺွပ်းဝႆႉယူႇၼၼ်ႉ တေမီးယူႇမွၵ်ႈ 11 ၵေႃႉၼႆဝႃႈၼႆ။ ယွၼ်ႉၽေးပၢင်တိုၵ်းတီႈၼႂ်းမိူင်းယၢင်းလႅင်ၼႆႉသေ ၵူၼ်းမိူင်းဢၼ်လႆႈပၢႆႈၽေးဝႆႉၼၼ်ႉ မီးယူႇ 100,000 ပၢႆ။ ဝၢႆးလင်ဝၼ်းထီႉ 7 လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉ ယွၼ်ႉပၢင်တိုၵ်းၶိုၼ်းႁၢဝ်ႈႁႅင်းမႃးထႅင်ႈလႄႈ ႁဵတ်းႁႂ်ႈၵူၼ်းမိူင်း ဢၼ်မီးၼႂ်းတီႈဝဵင်းတီႇမေႃးသူဝ်ႇႁူမ်ႈၵၼ် ဢၼ်ယူႇၸွမ်း ဝၢၼ်ႈၼွၵ်ႈၼႃးပၢင်ႇၸိူဝ်းၼႆႉၵေႃႈ လႆႈပၢႆႈၽေးပၢင်တိုၵ်းဝႆႉယူႇဝႃႈၼႆ။ ၶႄႇႁႄႉၵင်ႈမၢၵ်ႇမႅင်းဝႆႉၸွမ်းလႅၼ်လိၼ်တႆးၶႄႇ။ တႃႇႁႄႉႁၢမ်ႈၵူၼ်းၶဝ်ႈဢွၵ်ႇမိူင်းၸွမ်းလႅၼ်လိၼ်ၼႆသေ ၽူႈမီးပုၼ်ႈၽွၼ်းၶႄႇ ႁၢင်ႈၵၢင်မၢၵ်ႇမႅင်းဝႆႉၸွမ်းလႅၼ်လိၼ်တႆးၶႄႇ ၸႄႈတွၼ်ႈယူႇၼၢၼ်ႇ မိူင်းၶႄႇၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 13 လိူၼ်သႅပ်ႇထႅမ်ႇပႃႇ ပီ 2021 လိူၼ် 10 မႂ်ႇ 8 ၶမ်ႈ ပီတႆး 2115 ၼီႈ သိုဝ်ႇၶၢဝ်ႇ RFA ဢွၵ်ႇၶၢဝ်ႇဝႆႉဝႃႈ ၶႄႇႁၢင်ႈၵၢင်မၢၵ်ႇမႅင်းဝႆႉၸွမ်းလႅၼ်လိၼ်ၶႅၼ်ၵၼ်တင်းမိူင်းတႆးသေ ၽွင်းၶႄႇလူမ်းႁူဝ်ႉလဵၵ်းၼမ်ၸွမ်းလႅၼ်လိၼ်ၼႆႉ လူင်ပွင်ၸိုင်ႈၶႄႇ တေၶိုၼ်းၵူတ်ႇထတ်းၽဵဝ်ႈသိမ်းမၢၵ်ႇမႅင်းဢၼ်ၽင်ဝႆႉၸိူဝ်းၼၼ်ႉယဝ်ႉဝႃႈၼႆ။ ဢၼ်ၵူတ်ႇထတ်းၽဵဝ်ႈသိမ်းမၢၵ်ႇမႅင်းၼၼ်ႉ ၶႄႇမၵ်းမၼ်ႈဝႆႉ တႄႇဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇ 2021 ထိုင်ဝၼ်းထီႉ 31 လိူၼ်ဢွၵ်ႇထူဝ်ႇပႃႇ 2021 တႃႇၶၢဝ်းတၢင်း 2 လိူၼ်ဝႃႈၼႆ။ ၶႄႇတႄႇၵူတ်ႇထတ်းမၢၵ်ႇမႅင်း တီႈဝၢၼ်ႈပၢင်ၵွင်း ၸႄႈဝဵင်းမၢၼ်ႈတူႇဝိၼ်ႇ လႄႈ ၸႄႈဝဵင်းၼၢၼ်ႇသၢၼ်ႇ ၸႄႈတွၼ်ႈယူႇၼၢၼ်ႇ မိူင်းၶႄႇ တီႈပဵၼ်ၼႂ်းပိုၼ်ႉတီႈလႅၼ်လိၼ် တိတ်းၸပ်းၵၼ်တင်းဝဵင်းလဝ်ႉၵႆႇ လႄႈ ထႅင်ႈလၢႆလၢႆဝဵင်း ၸွမ်းလႅၼ်လိၼ် ၼႂ်းၼႃႈတီႈဢုပ်ႉပိူင်ႇၽွင်းငမ်းႁင်းၶေႃ ၶွင်ၵူဝ်းၵၢင်ႉၼႆယဝ်ႉ။ ယွၼ်ႉၼၼ်လႄႈ ၽၢႆႇဢုပ်ႉပိူင်ႇၵူဝ်းၵၢင်ႉၶဝ် ပၼ်ၾၢင်ႉၵူၼ်းမိူင်းဝႆႉဝႃႈ ယႃႇပေႁႂ်ႈလႆႈၵႂႃႇၸွမ်းပိုၼ်ႉတီႈလႅၼ်လိၼ်လႄႈ သင်ၸိူဝ်ႉဝႃႈ ငိၼ်းသဵင်မၢၵ်ႇတႅၵ်ႇၵေႃႈ ယႃႇပေတူၵ်းၸႂ်ဝႃႈၼႆ။ ယူႇတီႈသိုဝ်ႇၶၢဝ်ႇ RFA ၽႃႇသႃႇၶႄႇ ဢွၵ်ႇၼႄဝႆႉဝႃႈ တႃႇၵုမ်းထိင်းလွင်ႈၵႂႃႇမႃးၶဝ်ႈဢွၵ်ႇမိူင်းၸွမ်းလႅၼ်လိၼ် လႄႈ တႃႇႁႄႉၵင်ႈၵၢၼ်ၵႃႉၶၢႆၽိတ်းမၢႆမီႈၼၼ်ႉ လူင်ပွင်ၸိုင်ႈၶႄႇ ႁၢင်ႈၵၢင်မၢၵ်ႇမႅင်းဝႆႉၸွမ်းလႅၼ်လိၼ် ၵူၺ်းၵႃႈ ၶႄႇတေလွမ်ႉႁူဝ်ႉလဵၵ်းၼမ်ၸွမ်းလႅၼ်လိၼ်ၵူႈတီႈယဝ်ႉလႄႈ တေၶိုၼ်းၵူတ်ႇထတ်းၽဵဝ်ႈသိမ်းမၢၵ်ႇမႅင်းၵႂႃႇယဝ်ႉဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈဢၼ်ဢွၼ်ၵၼ်တူၵ်းၸႂ်ဝႃႈ မိူင်းၶႄႇပူၼ်ႉပႅၼ်မၢႆမီႈၵူႈမိူင်းမိူင်းသေ မီးလွင်ႈၸႂ်ႉတိုဝ်းမၢၵ်ႇမႅင်း ဢၼ်ၸၢင်ႈတုမ်ႉတိူဝ်ႉတေႃႇသၢႆၸႂ်ၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင် ၸွမ်းလႅၼ်လိၼ်ဢၼ်တိတ်းၸပ်းၵၼ်တင်းမိူင်းႁူမ်ႈတုမ်ၸိူင်ႉၼႆၼႆႉ ပဵၼ်ဢၼ်တူၵ်းၸႂ်တႄႉတႄႉၼႆယဝ်ႉ။ မိူဝ်ႈပီ 1999 ၸၢတ်ႈၸိုင်ႈလုမ်ႈၾႃႉ မီးလုၵ်ႈႁူမ်ႈမၢႆ Ottawa Treaty ဢၼ်ႁႄႉႁၢမ်ႈၵၢၼ်ၸႂ်ႉတိုဝ်းမၢၵ်ႇမႅင်း လႄႈ ႁႄႉႁၢမ်ႈၵၢၼ်ႁဵတ်းဢွၵ်ႇမၢၵ်ႇမႅင်းဝႆႉသေ ယူႇတီႈမိူင်းၶႄႇၵေႃႈ လႆႈပၼ်သဵင်ၵၢင်ၸႂ်ႁပ်ႉႁူႉၸွမ်း ၵၢၼ်ႁႄႉႁၢမ်ႈမၢၵ်ႇမႅင်းၸိူဝ်းၼႆႉဝႆႉ ၸဵမ်မိူဝ်ႈၼႂ်းပီ 2005 ပူၼ်ႉမႃးဝႆႉယဝ်ႉသေတႃႉ ၶႄႇဢမ်ႇယွမ်းလူင်းလၢႆးမိုဝ်းၼႂ်းလိၵ်ႈႁူမ်ႈမၢႆၼၼ်ႉလႃးလႃးၼႆယဝ်ႉ။ ၼႂ်းၵၢၼ်လွမ်ႉႁူဝ်ႉလဵၵ်းၼမ်ၸွမ်းလႅၼ်လိၼ်ၼၼ်ႉ ၶႄႇဢဝ်ၶေႃႈဢၢင်ႈဝႃႈ တႃႇၵုမ်းထိင်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆသေ တႄႇဢဝ်ႁၢင်ပီ 2020 မႃး သိုပ်ႇလွမ်ႉႁူဝ်ႉၸွမ်းလႅၼ်လိၼ် ဢၼ်တိတ်းၸပ်းၵၼ်တင်းမိူင်းတႆး လႄႈ မိူင်းၶၢင်ယူႇယဝ်ႉ။ လႅၼ်လိၼ်မိူင်းႁူမ်ႈတုမ် လႄႈ မိူင်းၶႄႇ မီးတၢင်းယၢဝ်း 1,360 လၵ်းပၢႆသေ ၼႂ်းၼၼ်ႉ ၶႄႇလွမ်ႉႁူဝ်ႉလဵၵ်းၼမ်ယဝ်ႉတူဝ်ႈၵႂႃႇတင်းၼမ်။ ၼႂ်းၵၢၼ်လွမ်ႉႁူဝ်ႉၼၼ်ႉၵေႃႈ ၶႄႇပူၼ်ႉပႅၼ်လွမ်ႉႁူဝ်ႉၶဝ်ႈမႃး ၼႂ်းၼႃႈလိၼ်တႆး မီးယူႇပႅတ်ႇတီႈဝႃႈၼႆ။ သိုဝ်ႇၶၢဝ်ႇၼွၵ်ႈမိူင်း Asia Times ဢွၵ်ႇဝႆႉၼၼ်ႉ ႁူဝ်ႉလဵၵ်းၼႆႉ ၶႄႇတေဢၢၼ်းႁဵတ်းႁႂ်ႈယဝ်ႉတူဝ်ႈ ၼႂ်းလိူၼ်ဢွၵ်ႇထူဝ်ႇပႃႇ 2022 လႄႈ မီးၶေႃႈထၢမ်ဝႃႈ လွင်ႈဢၼ်မိူင်းၶႄႇႁဵတ်းႁူဝ်ႉလဵၵ်းၸိူင်ႉၼႆၼႆႉ ပဵၼ်ယွၼ်ႉပိူဝ်ႈတႃႇႁႄႉၵင်ႈၸိူဝ်ႉမႅင်းတၢင်းပဵၼ်ႁႃႉ၊ တႃႇႁႄႉၵင်ႈၵူၼ်းသၼ်ၶတ်းလူင်ပွင်ၸိုင်ႈမိူင်းၶႄႇ ဢမ်ႇႁႂ်ႈလၵ်ႉဢွၵ်ႇၼွၵ်ႈမိူင်းလႆႈႁႃႉ၊ တႃႇႁႄႉၵင်ႈယႃႈမဝ်းၵမ် လႄႈ လွင်ႈၵႃႉၶၢႆတူဝ်သတ်း ဢၼ်ဢမ်ႇမႅၼ်ႈတၢင်းၵၢၼ်ၼၼ်ႉႁႃႉ၊ ဢမ်ႇၼၼ်ၵေႃႈ တႃႇႁႄႉၵင်ႈၵူၼ်းလၵ်ႉၶဝ်ႈဢွၵ်ႇမိူင်းတႄႉတႄႉႁႃႉ ဢၼ်ဝႃႈၼၼ်ႉ ပဵၼ်ဢၼ်လီထၢင်ႇထိူမ်ဝႆႉယူႇၼႆယဝ်ႉ။ ၼွၵ်ႈလိူဝ်ၼၼ်ႉ သိုဝ်ႇၶၢဝ်ႇ The Diplomat ဢွၵ်ႇၶၢဝ်ႇဝႆႉဝႃႈ လွင်ႈဢၼ်မိူင်းၶႄႇႁဵတ်းႁူဝ်ႉလဵၵ်းၸိူင်ႉၼႆၼႆႉ မိူၼ်ၼင်ႇၶႂ်ႈၵုမ်းၵမ်လွင်ႈၵႃႉၶၢႆၵုၼ်ႇတေႃႇတင်းမိူင်းႁူမ်ႈတုမ်ဝႆႉ မူတ်းမူတ်းသေ သင်ဝႃႈၶႄႇၶႂ်ႈႁႂ်ႈပိုတ်ႇၽုၺ်ႇပၼ် မိူဝ်ႈလႂ်ၵေႃႈ ၸင်ႇၵွႆႈပိုတ်ႇၽုၺ်ႇပၼ်သေ ႁဵတ်းႁႂ်ႈမိူင်းၶႄႇပဵၼ်ၽၢႆႇလႆႈၼမ်ႉမျၢတ်ႈၼမ်ႉတွၼ်းလၢႆလၢႆလႄႈ ပၼ်ႁႅင်းဢီးတေႃႇပၢႆးမၢၵ်ႈမီးၶႄႇ ႁႂ်ႈပေႃးလီၶိုၼ်ႈၵူၺ်းၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈတႆးလွတ်ႈလႅဝ်းသေ လိုၼ်းသုတ်းၼႆႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း Subscribe ဝႆႉပၼ်ၶွင် YouTube ႁဝ်းၶႃႈသေ လိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း Subscribe ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။